မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးသွၼ်သႂ်ႇၾွၼ်ႉတႆး ၼႂ်းဢႅပ်ႉဢၼ်ၼႆႉၶႃႈၼေႃႈ၊ ၼႂ်းဢႅပ်ႉဢၼ်ၼႆႉၶႃႈ။ ဢွၼ်တၢင်းသုတ်း ႁဝ်းၶႃႈ တေလႆႈမီးဢႅပ်ႉဢၼ်ၼႆႉၶႃႈၼေႃႈ။ ၶႃႈတေဝူင်းၼႆၶႃႈၼေႃႈ။ ဢႅပ်ႉဢၼ်ၼႆႉဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢႅပ်ႉဢၼ်ၼႆႉဢၼ်ၼိုင်ႈၼႆၶႃႈၼေႃႈ။ မႃးလူတ်ႇလႆႈ လူတ်ႇဢဝ်လႆႈၼႂ်း ပလေးသတူဝ်း ၼႆႉ တင်းသွင်ဢႅပ်ႉၼႆၶႃႈၼေႃႈ။ ဢေႃႈၶႃႈၼေႃႈ၊ ႁဝ်းၶဝ်ႈၵႂႃႇတူၺ်းၶႃႈၼေႃႈ။ ႁဝ်းၶဝ်ႈၵႂႃႇၼႂ်းဢႅပ်ႉ တေလႆႈၶဝ်ႈမႃးၼႂ်းဢႅပ်ႉၼႆႉ တၢင်းၼႆၶႃႈၼေႃႈ။ ဢၼ်ပဵၼ်ၾွၼ်ႉမၼ်း လိင်ႉၾွၼ်ႉမၼ်း ၶႃႈတေဢဝ်လူင်းဝႆႉတႂ်ႈၶလိပ်ႉၼႆၶႃႈၼေႃႈ။ ၶႃႈ ႁဝ်းၶႃႈၶဝ်ႈမႃးၼႆႉ တေပဵၼ်ၼႃႈၸိူင်ႉၼႆၶႃႈၼေႃႈ။ ပေႃးၵေႃႈ ၶဝ်ၶဝ်ႈမႃး တေပဵၼ်ဝႆႉၼႃႈၸိူင်ႉၼႆၼႆၶႃႈၼေႃႈ။ ၶႃႈဢမ်ႇပႆႇသွၼ်တႅင်ႇၶႃႈၼေႃႈ။ ဢၼ်ၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးသႂ်ႇၾွၼ်ႉလိၵ်ႈတႆးမၼ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်တူဝ်လိၵ်ႈၼႆႉ မၼ်းတေပဵၼ်ၼႆဝႆႉၼႆၶႃႈၼေႃႈ။ ပေႃးပဵၼ်ၼႆဝႆႉယဝ်ႉ ႁဝ်းၶႃႈၵေႃႈ မႃးၼဵၵ်းဢၼ်ပဵၼ်တီႈ A ၼႆႉၶႃႈ။ ပေႃးၵေႃႈ ၶဝ်မႃးၼဵၵ်းတီႈ A ၼႆႉၼႃႇ ယဝ်ႉၵေႃႈ မႃးၼဵၵ်းတီႈ AB ၼႆႉၶႃႈ။ မႃးၼဵၵ်းပၼ်တီႈ AB ယဝ်ႉၵေႃႈ ႁိုဝ် ဢူၺ်းၵေႃႉၶဝ်ၼႆႉ မႃးၼဵၵ်းပၼ်တီႈၼႂ်းၵၢင်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းတီႈမီးသင်ၶႃႈၼႃႇ။ ပေႃးဢမ်ႇမီးသင်ၼႆ ႁႂ်ႈဢူၺ်းၵေႃႉၶဝ် မႃးၼဵၵ်းပၼ် ဢူဝ်ႇၶေႇ ၼႆႉၶႃႈၼေႃႈ။ ၼဵၵ်းပၼ်ဝႆႉ ဢူဝ်ႇၶေႇ ၼႆႉၵွၼ်ႇၶႃႈ။ ပေႃးၼဵၵ်း ဢူဝ်ႇၶေႇ ယဝ်ႉၼေႃႈ၊ ၼဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ ႁဝ်းၶႃႈၶိုၼ်းဢွၵ်ႇၵႂႃႇၶိုၼ်းၼႆႉၶႃႈၼေႃႈ။ ႁဝ်းၶႃႈဢွၵ်ႇၵႂႃႇၶိုၼ်းယဝ်ႉၶႃႈ။ ၵမ်းၼႆႉ ႁႂ်ႈဢူၺ်းၵေႃႉၶဝ် မႃးတူၺ်းၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ၼႂ်းဢႅပ်ႉၾၢႆႇၼႆႉၶႃႈၼေႃႈ၊ ES ယဝ်ႉၵေႃႈ မႃးလိူၵ်ႈဢၼ်ပဵၼ်တၢင်းၼိူဝ်ၶႃႈၼေႃႈ၊ ၼႂ်းၾူၼ်းၼေႃႈ၊ ၼႂ်းၾူၼ်းၼေႃႈၼႆႉ။ ပေႃးယဝ်ႉ ႁႂ်ႈဢူၺ်းၵေႃႉၶဝ် ႁႃဢၼ်ပဵၼ်ၼႆႉၶႃႈ၊ ၼႆႉၶႃႈၼေႃႈ၊ ႁႂ်ႈဢူၺ်းၵေႃႉၶဝ် ႁႃဢၼ်ၼႆႉၶႃႈ။ ၶႃႈတေဝူင်းဝႆႉၼႆၼႆႉၶႃႈၼေႃႈ၊ ဢၼ်ပဵၼ်ၾွၼ်ႉ ၾွၼ်ႉၼႆႉၶႃႈၼေႃႈ၊ ၾွၼ်ႉ တေဢွၵ်ႇသဵင်ဝႃႈ ၾွၼ်ႉ ၼႆႉၶႃႈၼေႃႈ။ တေဢမ်ႇမီးသင်ဝႆႉၼႂ်းၶႃႈၼေႃႈ၊ တေဢမ်ႇမီးသင်ၶႃႈ။ ၼႆႉၶႃႈ တေပဵၼ်ၾွၼ်ႉဝႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵႂႃႇလူတ်ႇလိၵ်ႈတႆးမႃးယဝ်ႉၼႆ ပေႃးဢၼ်ႁဝ်းၶႃႈလူတ်ႇလိၵ်ႈတႆးမႃးယဝ်ႉၼၼ်ႉၼႆ တီႈၶႃႈလူတ်ႇမႃး တေမီးၼႂ်း ပရဝ်ႇသိူဝ်ႇ ၼႆႉၶႃႈၼေႃႈ၊ ပရဝ်ႇသိူဝ်ႇ ၼႆႉၶႃႈၼေႃႈ။ ၶႃႈလူတ်ႇမႃး တေမႃးမီးၼႆႉၶႃႈၼေႃႈ။ ၶႃႈလူတ်ႇမႃး ပေႃးဢူၺ်းၵေႃႉၶဝ်လူတ်ႇမႃးလႆႈၸိူင်ႉၼႆၶႃႈၼေႃႈ၊ လႆႈမႃးၸိူင်ႉၼႆယဝ်ႉၼႆ ၵမ်းၼႆႉ ႁႂ်ႈဢူၺ်းၵေႃႉၶဝ်ၼဵၵ်းၶႃႈၼေႃႈ။ ႁဝ်းၶႃႈတေမႃးတႅၵ်ႇၾၢႆႇၶႃႈၼေႃႈ။ ၵမ်းၼႆႉ ၶႃႈတေၼဵၵ်းဝႆႉ ၼဵၵ်းၸိမ်းဝႆႉႁိုင်ၶႃႈၼေႃႈ။ ဢမ်ႇၸႂ်ႈဝႃႈ ၼဵၵ်းႁႂ်ႈၼႆၵမ်းလဵဝ်ၶႃႈၼေႃႈ။ ဢဝ်မိုဝ်းဢူၺ်းၵေႃႉၶဝ်ၼၼ်ႉ ၼဵၵ်းဝႆႉႁိုင်ႁိုင် ႁိုင်ႁိုင် ႁႂ်ႈလတ်းဢွၵ်ႇမႃး ႁႂ်ႈမၼ်းပဵၼ်ၶိတ်ႇၶဵဝ်ၶဵဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ် မႃးၼဵၵ်းပၼ်တၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ ပေႃးလႆႈ ပေႃးႁဝ်းၶႃႈမႃးၼဵၵ်းပၼ်လႆႈၶိတ်ႇၶဵဝ်ၶဵဝ်ယဝ်ႉၵေႃႈ ၶဝ်ႈမႃးတီႈသၢမ်တုမ်ႇ သၢမ်တုမ်ႇၶႆႇၵႆႇတၢင်းတႂ်ႈၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းဢၼ်ၼႆႉၶႃႈၼေႃႈ၊ တႅၵ်ႇၾၢႆႇၼႆႉၶႃႈၼေႃႈ၊ ၼဵၵ်းဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈဝူင်းဝႆႉၼႆယဝ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈၼဵၵ်းၸွမ်းၶႃႈ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်ၼဵၵ်းပၼ်တူဝ်လိၵ်ႈၼႆႉၶႃႈၼေႃႈ၊ တူဝ်လိၵ်ႈတူၵ်းလူင်းၼႆႉၶႃႈ၊ သီၶဵဝ်ၼႆႉၶႃႈၼေႃႈ။ ၼႆႉၶႃႈ ဢူဝ်ႇၶေႇၼေႃႈ။ ပေႃးဢူၺ်းၵေႃႉၶဝ်လႆႈမႃးၸိူင်ႉၼႆယဝ်ႉၼႆ ႁႂ်ႈဢူၺ်းၵေႃႉၶဝ်ၼဵၵ်းၶဝ်ႈၵႂႃႇတီႈတူဝ်ၼႆႉၶႃႈၼေႃႈ။ မႃးတီႈတူဝ်ၼႆႉၶႃႈ ၵမ်းၼႆႉ ပေႃးမႃးတီႈတူဝ်ၼႆႉယဝ်ႉၵေႃႈ ၼႆႉၶႃႈၼေႃႈ၊ ၾွၼ်ႉမၼ်းသႂ်ႇဝႆႉမွၵ်ႈၼႆႉၶႃႈၼေႃႈ။ ၾွၼ်ႉမၼ်းၼမ်ၼႃႇယဝ်ႉၶႃႈၼေႃႈ။ မီးၵူႈမဵဝ်းၼႆႉၶႃႈၼေႃႈ။ ပေႃးယဝ်ႉ ႁႂ်ႈဢူၺ်းၵေႃႉၶဝ်မႃးၼဵၵ်းပၼ် ၼဵၵ်းၸင်ႇမိူဝ်ႈၵႆႈၶႃႈၼေႃႈ။ ၼႆႉၶႃႈ ၼဵၵ်းႁႂ်ႈဢွၵ်ႇၶဵဝ်ၶဵဝ် ၶဵဝ်ႁႂ်ႈၼႆဢၼ်ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးလိူၵ်ႈဢၼ်ဝႃႈ လိူၵ်ႈတင်းမူတ်းၼႆႉၶႃႈၼေႃႈ။ တီႈတႅမ်ႈဝႆႉဝႃႈ လိူၵ်ႈတင်းမူတ်းၼႆႉၶႃႈၼေႃႈ။ ၶဝ်တႅမ်ႈလိၵ်ႈထႆးဝႆႉ ႁဝ်းၶႃႈၵေႃႈမႃးၼဵၵ်းထုၵ်ႇပၼ် ႁႂ်ႈဝႃႈ လိူၵ်ႈတင်းမူတ်းၼႆႉၶႃႈၼေႃႈ။ တင်းမူတ်းၼႆႉ တေမီးယူႇ 523 ဢၼ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈဢူၺ်းၵေႃႉၶဝ် ၶိုၼ်းမႃးၼဵၵ်းပၼ်တီႈၼႆႈၶႃႈ။ ၼဵၵ်းပၼ်ဢၼ်ဝႃႈ တတ်းၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၼဵၵ်းၶႃႈၼေႃႈ၊ ၼဵၵ်းၸွမ်းၶႃႈၶႃႈၼေႃႈ၊ ၼဵၵ်းၸွမ်းၶႃႈ ၼႆၶႃႈ။ ပေႃးၼဵၵ်းယဝ်ႉ ႁဝ်းၶႃႈၵေႃႈမႃးၼဵၵ်း ယႃႇပေဝႃႈ ယႃႇပေၼဵၵ်းဝႃႈ ယုၵ်ႉလိူၵ်ႈၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းဢၼ်ႁူၼ်လင် ဢၼ်ပဵၼ်ပုမ်ႇၾူၼ်းႁဝ်းၼႆႉၶႃႈၼေႃႈ၊ ပုမ်ႇၾူၼ်းႁဝ်း ဢၼ်ပဵၼ် ဢၼ်ၼဵၵ်းႁူၼ်လင်ၼႆႉၶႃႈ။ ၼႆႉၶႃႈ ၼဵၵ်းႁူၼ်လင်ထႅင်ႈၵမ်းၶႃႈၼေႃႈ၊ ၼဵၵ်းႁူၼ်လင်ထႅင်ႈၵမ်းၶႃႈ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁႃတူဝ်လိၵ်ႈၵၼ်ၼႆႉၶႃႈၼေႃႈ။ ႁႃဢၼ်ဝႃႈ ၾွၼ်ႉၼႆႉၶႃႈၼေႃႈ၊ ၾွၼ်ႉဢၼ်မိူဝ်ႈၵႆႈ ႁဝ်းၶႃႈဝႃႈ မိူဝ်ႈၵႆႈ ပႆႇမီးသင်ၼႂ်းၼၼ်ႉၶႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇၶႃႈ။ ပေႃးၼဵၵ်းၶဝ်ႈမႃးယဝ်ႉ ႁႂ်ႈဢူၺ်းၵေႃႉၶဝ် ႁႂ်ႈမၼ်းလႆႈမႃးမိူၼ်ၼႆၶႃႈၼေႃႈ။ မၼ်းတေဝႃႈ ႁႂ်ႈႁဝ်းဝၢင်းၼႆၶႃႈၼေႃႈ။ ၶႃႈတေၼဵၵ်းဝၢင်းဝႆႉၶႃႈၼေႃႈ။ ၼႆႉၶႃႈ ပေႃးၶႃႈဝၢင်းၵေႃႈ လိၵ်ႈတႆးတေမႃးမီးၼႂ်းၼႆႉမူတ်းယဝ်ႉၶႃႈၼေႃႈ၊ ပဵၼ်ၾွၼ်ႉၶွမ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈဢွၵ်ႇၵႂႃႇတူၺ်းၸွမ်းၵၼ်ၶႃႈၼေႃႈ၊ ဝႃႈၸွင်ႇမၼ်းတေလႆႈတႄႉၼႆၶႃႈၼေႃႈ။ ၵေႃႈမႃးႁႂ်ႈဢူၺ်းၵေႃႉၶဝ် ၼႆၶႃႈၼေႃႈ၊ ၶဝ်ႈမႃးတီႈဢႅပ်ႉတီႈၵဝ်ႇၶိုၼ်း။ ၼႆႉၶႃႈၼေႃႈ ၼၼ်ႉၶႃႈႁဵတ်း။ ၼႆႉၶႃႈ တေပဵၼ်ဝႆႉၸိူင်ႉၼႆ ၼႆႉၶႃႈၼေႃႈ။ တေပဵၼ်ဝႆႉၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်တႅမ်ႈတူၺ်းၼႆႉၶႃႈၼေႃႈ။ တႅမ်ႈတူၺ်း ဢၼ်ပဵၼ်တူဝ်လိၵ်ႈၼႆႉ ႁဝ်းၶႃႈတေတႅမ်ႈၵေႃႈ ႁဝ်းၶႃႈမႃးၼဵၵ်းပၼ်တီႈဢၼ်ၼႆႉၶႃႈၼေႃႈ။ ၼႆႉၶႃႈမႃးသွၼ်လၢတ်ႈၼႄလၢႆးသႂ်ႇလိၵ်ႈတႆးမၼ်းၵူၺ်းၼႆႉၶႃႈၼေႃႈ။ ႁဝ်းၶႃႈတႅမ်ႈဝႃႈ မႂ်ႇသုင်ၶႃႈၼႆႉၶႃႈၼေႃႈ။ ပေႃးဝႃႈမႂ်ႇသုင်ၶႃႈၼႆၵေႃႈ တေတႅမ်ႈ RFG ၶႃႈၼေႃႈ။ ယဝ်ႉၵေႃႈဢၼ်ၼႆႉၶႃႈ ယဝ်ႉၵေႃႈပဵၼ်တူဝ်သႃႉၼႆႉ တေပဵၼ် O လူင်ၼႆႉၶႃႈၼေႃႈ။ တိုတ်ႉၼိုင်ႈၼႆႉ တေပဵၼ် K ၼႆႉၶႃႈၼေႃႈ။ ငႃႉၽႅတ်ႈၼႆႉၵေႃႈ ဢၼ်ၼႆႉၶႃႈ။ ယဝ်ႉၵေႃႈ ၶႃႈၼႆႉ တေပဵၼ် C ၶႃႈၼေႃႈ။ ၵေႃႈပဵၼ် ဢၼ်ပဵၼ်ဢၼ်ၼႆႉမၼ်းၶႃႈၼေႃႈ။ တေပဵၼ်ဢၼ်ၼႆႉၶႃႈ။ မႂ်ႇသုင်ၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈၼဵၵ်းပၼ် ဢူဝ်ႇၶေႇၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈ A ၼႆႉၶႃႈၼေႃႈ။ ၶိုၼ်းမႃးတီႈ AB မိူၼ်ၵၼ်ၼႆႉၶႃႈ။ ၵမ်းၼႆႉ မႃးၼဵၵ်းၼႂ်းၵၢင်ၼႆႉၶႃႈ။ ၼႆႉၶႃႈ ၼႆႉၶႃႈၼေႃႈ လိၵ်ႈတႆး ၼႆႉၶႃႈ မႂ်ႇသုင်ၶႃႈၼႆႉ လႆႈယဝ်ႉၶႃႈၼေႃႈ။ လိၵ်ႈတႆးမၼ်းလႆႈယဝ်ႉၶႃႈၼေႃႈ။ မႂ်ႇသုင်ၶႃႈ ၼႆႉၶႃႈ။ ၼႆႉၶႃႈၼေႃႈ ၶႃႈလႆႈလိၵ်ႈတႆးၸိူင်ႉၼႆ ႁဝ်းၶႃႈၵေႃႈၼဵၵ်း ၶႃႈတေဢဝ်ဢၼ်ၼႆႉၼႆၶႃႈၼေႃႈ မိူၼ်ၸိူင်ႉဝႃႈ ၶႃႈၵဵပ်းတူဝ်လိၵ်ႈတူဝ်ၼႆႉၼႆၶႃႈၼေႃႈ ၼႆႉၶႃႈ။ ဢေႃႈၶႃႈ ၸိူင်ႉၼႆၵူၺ်းၶႃႈၼေႃႈ မႂ်ႇသုင်ၶႃႈၼႆၶႃႈၼေႃႈ။ ဝႆႉၵႃႈဝႃႈ လၢႆးတႅင်ႇၶႅပ်းႁၢင်ႈ ႁဵတ်းလူဝ်ႇၵူဝ်ႇၸိူဝ်းၼႆႉတႄႉ ႁဝ်းၶႃႈ တေၶိုၼ်းမႃးလၢတ်ႈၼႄၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈ သင်ၸိူဝ်ႉဝႃႈ ဢၼ်ၶႃႈလၢတ်ႈၼႄၵႂႃႇ မၼ်းဝႆးၵႂႃႇ ဢၼ်ၶႃႈလၢတ်ႈၼႄၼႆႉ မၼ်းဝႆးၵႂႃႇ ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ၵူၺ်းၵႃႈဝႃႈ လိင်ႉဢၼ်ပဵၼ်လိင်ႉၾွၼ်ႉမၼ်းၼၼ်ႉ ၶႃႈတေဢဝ်လူင်းဝႆႉတႂ်ႈၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မီးၵႃႈၼႆႉၵူၺ်းၶႃႈၼေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်မႂ်ႇမႂ်ႇၶႃႈ။ မႂ်ႇသုင်ၶႃႈ။